ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈ တင်းသဵင်ႈၶႃႈ မႂ်ႇသုင်ၶႃႈ။ ပေႃးဝႃႈႁဝ်းၶႃႈ တေဢုပ်ႇလၢတ်ႈလွင်ႈတပ်ႉသိုၵ်း ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇႁူႉဝႃႈ ပဵၼ်တပ်ႉသိုၵ်းဢီႈသင် တပ်ႉသိုၵ်းၶွတ်ႇၽွတ်ႈ တႄႇတင်ႈမႃးပုၼ်ႉသင် ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇဝူၼ်ႉလီလီၶႃႈၼေႃႈ။ ပေႃးႁဝ်းၶႃႈဝႃႈ ပဵၼ်တပ်ႉသိုၵ်းၵူၼ်းမိူင်း ဝႃႈၼႆတႄႉ တပ်ႉသိုၵ်းၼၼ်ႉ တေလႆႈပဵၼ်တပ်ႉသိုၵ်းဢၼ်ႁႄႉၵင်ႈၵူၼ်းမိူင်းၶႃႈၼေႃႈ။ တေလႆႈၵႅတ်ႇၶႄႁႄႉၵင်ႈပုၼ်ႈၵူၼ်းမိူင်း။ ပေႃးဝႃႈ ပေႃးတေဝႃႈပဵၼ်တပ်ႉသိုၵ်းမိူင်းၼႆ မၼ်းတေလႆႈပဵၼ်တပ်ႉသိုၵ်းဢၼ်ႁႄႉၵင်ႈမိူင်းၶႃႈၼေႃႈ။ တပ်ႉသိုၵ်းၵူၼ်းမိူင်း လူဝ်ႇႁႄႉၵင်ႈၵူၼ်းမိူင်း၊ တပ်ႉသိုၵ်းမိူင်းၼႆၵေႃႈ လူဝ်ႇႁႄႉၵင်ႈမိူင်းၶႃႈ။ တႄႇလဵဝ်ၼႆႉ ႁဝ်းၶႃႈဢွၼ်ၵၼ်ဝူၼ်ႉတူၺ်း တပ်ႉသိုၵ်းတႆးႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ပေႃးႁဝ်းၶႃႈတေဝႃႈ တပ်ႉသိုၵ်းတႆးၼႆ ၶဝ်တေလႆႈပဵၼ်တပ်ႉသိုၵ်းဢၼ်ႁႄႉၵင်ႈ ၸၢဝ်းၶိူဝ်းတႆး ၵူၼ်းမဵဝ်းတႆးႁဝ်းၶႃႈ။ ပေႃးတေဝႃႈ ၶဝ်ပဵၼ်တပ်ႉသိုၵ်းမိူင်းတႆး ဝႃႈၼႆ ၶဝ်တေလႆႈပဵၼ်တပ်ႉသိုၵ်းဢၼ်ႁႄႉၵင်ႈမိူင်းတႆးၶႃႈၼေႃႈ။ ဢၼ်ၼႆႉတႄႉ လူဝ်ႇႁူႉၸႅင်ႈလႅင်းလီလီၶႃႈၼေႃႈ။ တပ်ႉသိုၵ်းတႆး တပ်ႉသိုၵ်းမိူင်းတႆး တေပဵၼ်တပ်ႉသိုၵ်းဢၼ်ႁႄႉၵင်ႈၵူၼ်းမိူင်းတႆး ၸၢဝ်းၶိူဝ်းတႆး တင်းမိူင်းတႆးၶႃႈၼေႃႈ။ တႄႇလဵဝ်ၼႆႉ ႁဝ်းၶႃႈမီးဝႆႉတပ်ႉသိုၵ်းၸိုင်ႈတႆးၼႆၶႃႈ။ ႁဝ်းလႆႈငိၼ်းဝႃႈ တပ်ႉသိုၵ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တပ်ႉသိုၵ်းၸိုင်ႈတႆး SSPP ႁဝ်းၶႃႈလႆႈႁူႉၸိူင်ႉၼႆၶႃႈၼေႃႈ။ မီးတပ်ႉသိုၵ်းသွင်တပ်ႉ ဢၼ်ယႂ်ႇတပ်ႉလူင်ၼေႃႈ။ တပ်ႉသိုၵ်းမိူင်းလႃးၼႆႉ ၶဝ်ပဵၼ်တပ်ႉသိုၵ်းတႆးဢၼ်ၼိုင်ႈ ၶဝ်ယူႇတီႈမိူင်းတႆး ဢၼ်တီႈမိူင်းလႃး ၶဝ်ၵေႃႈၽွင်းငမ်းဢုပ်ႉပိူင်ႇလႅၼ်လိၼ်ၶဝ်ႁင်းၶဝ်ၶႃႈၼေႃႈ။ ၶဝ်ဢမ်ႇပေႃးၶဝ်ႈမႃးၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်း ဢၼ်တိုၵ်းၵၼ်ပဵၼ်သိုၵ်းပဵၼ်သိူဝ်ၼႆၵေႃႈ ၶဝ်ဢမ်ႇမီးၶႃႈၼေႃႈ။ တပ်ႉသိုၵ်းမိူင်းလႃးၼႆႉ ၵွပ်ႈၼႆ တပ်ႉသိုၵ်းမိူင်းလႃးၶဝ်တႄႉ ၶဝ်ပဵၼ်တပ်ႉသိုၵ်းဢၼ်ၶဝ်ယူႇႁင်းၶဝ်ၶေႃၶေႃ ၶဝ်ႁဵတ်းၵၢၼ်မၢၵ်ႈမီး ၶဝ်ႁဵတ်းၵၢၼ်ပူၼ်ႉၽႅၼ်ႇလိၼ်ၶဝ်ႁင်းၶဝ်ၵူၺ်းၶႃႈ။ ၶဝ်ဢမ်ႇတိုၵ်းၽႂ် ပိူၼ်ႈၵေႃႈဢမ်ႇတိုၵ်းၶဝ်။ ၵူၺ်းၵႃႈ တေႃႈလဵဝ်ၼႆႉ တပ်ႉသိုၵ်းၸိုင်ႈတႆး ဢၼ်ဝႃႈတပ်ႉသိုၵ်း RCSS ဢၼ်မီးယူႇတီႈ ၼေႃႈ မိူင်းတႆးပွတ်းၸၢၼ်း ႁဵတ်းတႄႇတင်ႈဝႆႉ တီႈလွႆတႆးလႅင်း သမ်ႉတပ်ႉသိုၵ်းၸိုင်ႈတႆး SSPP ဢၼ်မီးတီႈမိူင်းတႆးပွတ်းႁွင်ႇ တႄႇတင်ႈဝႆႉတီႈဝၢၼ်ႈႁႆး။ သွင်ၸုမ်းၼႆႉ ႁဝ်းၶႃႈလႆႈႁူႉလႆႈႁၼ်မႃး ၶဝ်တႅၵ်ႇၵၼ်ဝႆႉၶႃႈ။ ၶဝ်ဢမ်ႇပဵၼ်ဢၼ်လဵဝ်ၵၼ်ၶႃႈ၊ ၶဝ်ဢမ်ႇၽွမ်ႉၵၼ်ၶႃႈ။ သွင်တပ်ႉၼႆႉ ၶဝ်တိုၵ်းၵၼ်မႃးၶႃႈၼေႃႈ။ တပ်ႉသိုၵ်းတႆးသွင်တႆး တပ်ႉသိုၵ်းၸိုင်ႈတႆးသွင်ဢၼ် သွင်တပ်ႉၼႆႉ ၶဝ်တိုၵ်းၵၼ်မႃး တႄႇၸႃႉမိူဝ်ႈ 2018 ၼၼ်ႉ ၶဝ်တိုၵ်းၵၼ်မႃး ႁဝ်းႁႅင်းၼႃႇၶႃႈ ႁဝ်းႁႅင်းၼႃႇ ၼေႃႈ။ ၵူၼ်းသိုၵ်းၶဝ်ၵေႃႈ လႆႈတၢႆ လႆႈလူႉ လႆႈသုမ်းၵႂႃႇ မီးၼမ်တႄႉတႄႉၶႃႈ။ ႁဝ်းၶႃႈလႆႈႁၼ် ၶဝ်တိုၵ်းၵၼ်မႃး 2018 ႁဝ်းႁႅင်း တေႃႇထိုင်ဝၼ်းမိူဝ်ႈၼႆႉလႄႈၶႃႈ။ မိူဝ်ႈဝႃးၵူၺ်းၶႃႈ ႁဝ်းၶႃႈလႆႈငိၼ်းၶၢဝ်ႇ ႁဝ်းၶႃႈလႆႈႁၼ်ဝႃႈ တပ်ႉသိုၵ်း SSPP တင်းတပ်ႉသိုၵ်း RCSS ၶဝ်တိုၵ်းၵၼ်တီႈမိူင်းၵိုင်ၼႆၶႃႈဝႃႈ၊ တီႈမိူင်းၵိုင်ၼႆႉ ႁဝ်းႁႅင်းၼႃႇတႄႉၶႃႈဝႃႈ။ တူၺ်းၶႃႈလေႃႈ တေႃႇထိုင်မိူဝ်ႈဝႃးၵူၺ်း ၶဝ်ၵေႃႈတိုၵ်းၵၼ်ယူႇၶႃႈ။ ၶႃႈ တၢင်ႇမိူဝ်ႈၼႆႉၵေႃႈ ယင်းတိုၵ်းယူႇ မိူဝ်ႈၼႆႉ ၶၢဝ်ႇပႆႇၶိုၼ်ႈမႃးၶႃႈ။ ဢေႃႈ ၶႂ်ႈဝႃႈတႄႉ တပ်ႉသိုၵ်းတႆး တပ်ႉသိုၵ်းၸိုင်ႈတႆး သွင်တပ်ႉ RCSS တင်း SSPP ၼႆႉ ၶဝ်ပဵၼ်တႆးၼင်ႇၵၼ်သေတႃႉၵေႃႈ ၶဝ်တိုၵ်းၵၼ်ယူႇၶႃႈ တိုၵ်းၵၼ်ယူႇ။ ပေႃးဝႃႈႁဝ်းၶႃႈတေထၢမ်ဝႃႈ ပေႃးသူၸဝ်ႈ တပ်ႉသိုၵ်းတႆးသွင်တပ်ႉၼႆႉ တပ်ႉသိုၵ်းၸိုင်ႈတႆးသွင်တပ်ႉၼႆႉ သူၸဝ်ႈၽွတ်ႈၶွတ်ႇတႄႇတင်ႈမႃး တပ်ႉသိုၵ်းၼႆႉ ပုၼ်ႈတႃႇတေၵႅတ်ႇၶႄႁႄႉၵင်ႈ ၵူၼ်းမိူင်းတႆးႁႃႉ ၸၢဝ်းၶိူဝ်းတႆးႁႃႉၼႆ မီးၵႂၢမ်းထၢမ်မႃးၸိူင်ႉၼႆၶႃႈၼေႃႈ။ သမ်ႉထႅင်ႈ တပ်ႉသိုၵ်းသူၸဝ်ႈသွင်တပ်ႉၼႆႉ ၽွတ်ႈၶွတ်ႇတႄႇတင်ႈမႃး ပုၼ်ႈတႃႇတေၵႅတ်ႇၶႄႁႄႉၵင်ႈ မိူင်းတႆးႁႃႉ၊ ၽႅၼ်ႇလိၼ်မိူင်းတႆးၶႃႈႁႃႉ မီးၶႂၢမ်းထၢမ်မႃးၸိူင်ႉၼႆၶႃႈၼေႃႈ။ တေႃႈလဵဝ်ၼႆႉ ၶဝ်သွင်တပ်ႉၼႆႉၼေႃႈ တပ်ႉၶဝ်သွင်တပ်ႉၼႆႉ တပ်ႉသိုၵ်းတႆး တပ်ႉသိုၵ်းၸိုင်ႈတႆး သွင်တပ်ႉၼႆႉ ၶဝ်တိုၵ်းၵၼ် တိုၵ်းၵၼ်ပုၼ်ႈသင်ၶႃႈလႃႇ။ ၶဝ်ၼင်ႇၵၼ်တိုၵ်းၵၼ်ၶႃႈၼေႃႈ။ တႆးၼင်ႇၵၼ်တိုၵ်းၵၼ်ၶႃႈ။ တႆးၼင်ႇၵၼ်ဢဝ်ၵၼ်တၢႆၶႃႈ။ ႁဵတ်းသင်တိုၵ်းၵၼ်ဢဝ်ၵၼ်တၢႆယူႇၸိူင်ႉၼႆ ပုၼ်ႈတႃႇၸၢဝ်းၶိူဝ်းတႆးၶႃႈႁႃႉ ပုၼ်ႈတႃႇၽႅၼ်ႇလိၼ်မိူင်းတႆးၶႃႈႁႃႉ။ ပေႃးထၢမ်ၸိူင်ႉၼႆ ၶဝ်တေတွပ်ႇၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ပေႃးႁဝ်းၶႃႈတူၺ်းလႄႈ ၶဝ်တိုၵ်းၵၼ်ၼႆႉ ဢမ်ႇၸႂ်ႈပုၼ်ႈတႆးၶႃႈ၊ ဢမ်ႇၸႂ်ႈပုၼ်ႈၸၢဝ်းၶိူဝ်းတႆး၊ ဢမ်ႇၸႂ်ႈပုၼ်ႈၵူၼ်းမဵဝ်းတႆးႁဝ်းၶႃႈ။ ၵူၼ်းမိူင်းတႆး တႆးႁဝ်းၶႃႈ ဢမ်ႇလႆႈၽွၼ်းလီသင်ၶႃႈ။ တႆးႁဝ်းၶႃႈ လႆႈၶၢမ်ႇတုၵ်ႉၶမၼ်း ၼေႃႈ၊ လႆႈၶၢမ်ႇတိူဝ်ႉမၢတ်ႇၵႃႈ လႆႈပၢႆႈၽေး ပဵၼ်ၵူၼ်းပၢႆႈၽေး ဢမ်ႇမီးတီႈယူႇတီႈၵိၼ် ၸိူင်ႉၼၼ် မီးတင်းၼမ်ၶႃႈ။ ၵွပ်ႈပိူဝ်ႈၼႆလႄႈ လႆႈႁူႉဝႃႈ တပ်ႉသိုၵ်းၸိုင်ႈတႆးသွင်တပ်ႉ ၶဝ်မႃးတိုၵ်းၵၼ်ၼႆႉ မၼ်းဢမ်ႇၸႂ်ႈပုၼ်ႈၸၢဝ်းၶိူဝ်းတႆးႁဝ်း၊ မၼ်းဢမ်ႇၸႂ်ႈပုၼ်ႈဢမဵဝ်းတႆးႁဝ်းၶႃႈ ၼေႃႈ။ ႁဝ်းၶႃႈႁူႉ တႆးႁဝ်းယင်းတၢႆၵွၼ်ႇၶႃႈ။ ၸိူဝ်းဢၼ်တၢႆတီႈၼႃႈသိုၵ်းပၢင်သိုၵ်းၸိူဝ်းၼႆႉ ၼေႃႈ၊ ၵူၼ်းသိုၵ်း RCSS တၢႆၵေႃႈပဵၼ်တႆး၊ ၵူၼ်းသိုၵ်း SSPP တၢႆၵေႃႈပဵၼ်တႆး။